မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းၵေႃႉၼိုင်ႈၶႃႈၼေႃႈ ၵႂႃႇယိုဝ်းသႂ်ႇပိူၼ်ႈၼႆ ၽိူဝ်ႇဝႃႈပၢႆႈဢွၵ်ႇမႃးၼႆၵေႃႈ ဢဝ်ၵႃးၼႆႉ ၵႂႃႇၽႃႇသႂ်ႇၵႃးလူင်သေၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈၼႃႇ။ လွင်ႈၼႆႉၼႆႉ ပိူၼ်ႈဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ဢလူဝ်ႇဝူတ်ႉၼႆႉ တွပ်ႇဝႆးပေႇၸႂ်ၼေႃႈၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၵေႃႉပဵၼ်ၸဝ်ႈၽူဝ်ၶႃႈၼေႃႈ ၼင်ႈလဵၼ်ႈၾူၼ်း မိူဝ်ႈၽွင်းၾူၼ်တူၵ်းလူင်းမႃးၼႆသေၵေႃႈ ထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ်ၵႂႃႇ တေႃႇၼႃႈလုၵ်ႈမေးၼႆဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ ၵူၼ်းၵႂႃႇႁဵတ်းႁႆႈႁဵတ်းသူၼ်ၼႆၼႃႇ ထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ် ပေႃးယဝ်ႉၵေႃႈ မီးၵူၼ်းၸဵပ်းပႃးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈ မီးၽူႈၸၢႆးၵေႃႉၼိုင်ႈၼႃႇ မၼ်းၸလမ်ၼႃႇ ၵဵဝ်ႇလူၺ်ႈလွင်ႈၵူၼ်းတီႈဢၼ်မႃးလဵၼ်ႈသၢဝ်မၼ်းၼႆၶႃႈဝႃႈ ထိုင်တီႈၵႂႃႇယိုဝ်းပိူၼ်ႈၼၼ်ႉၼႃႇၼေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ၶိုၼ်း 8 မူင်းပၢႆ 15 မိၼိတ်ႉၶႃႈ တၢင်းၾၢႆႇၸွႆႈထႅမ်ၽေးၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈယိုဝ်းၵၼ်ၼေႃႈ ထိုင်တီႈပေႃးမီးၵူၼ်းလူႉသဵင်ႈသၢႆၸႂ် တီႈၼႂ်းမူႇဝၢၼ်ႈ ဢိူဝ်ႉဢႃးထွၼ်း 1 ၼီႉၶူမ်း ပၢင်ပူး တိုၵ်း 35 ၸၼ်ႉ 1 ဢိူင်ႇၽႅၵ်ႉသႃႇ ၸႄႈဝဵင်းမိူင်းၸႄႈ တွၼ်ႈသမုတ်ႉပရႃးၵၢၼ်။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵပ်းသၢၼ်တင်းလၢႆပႃႈလၢႆၾၢႆႇ ႁူမ်ႈၵၼ်သေၵေႃႈ ၵႂႃႇၵူတ်ႇထတ်းတူၺ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ တီႈၼႂ်းႁိူၼ်းတိုၵ်း 35 တီႈႁိမ်းႁွမ်း ၶူဝ်ဝူင်ႈၵၢင် ၸၼ်ႉ 1 လႄႈတင်းၸၼ်ႉ 2 ၼၼ်ႉၼႃႇ ႁူပ်ႉထူပ်းႁၼ်ၶၢပ်ႈတူဝ်ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးၼလူင်းၶျၢႆး ဢႃႇယုလႆႈ 37 ပီ။ ၵူၼ်းၵေႃႉတီႈဢၼ်ႁဵတ်းၼၼ်ႉတႄႉၵေႃႈၼႆ လႆႈႁေႃႈၵႃးသီၶၢဝ် ဢၼ်ႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉ ယဝ်ႉၵေႃႈပၢႆႈၵႂႃႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆ လႆႈႁပ်ႉႁူႉဝႃႈ မၼ်းၸၢႆးၼၼ်ႉၼႆ ႁေႃႈၵႃးလူင်လႆႈၵႂႃႇၽႃႇသႂ်ႇတၢင်းလင် ၵႃးလူင်တီႈဢၼ်ၵိုတ်းဝႆႉယူႇတီႈႁိမ်းသဵၼ်ႈတၢင်း ယဝ်ႉၵေႃႈလူႉသဵင်ႈသၢႆၸႂ်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်ၶႃႈၼေႃႈ ဢၼ်ၸၢႆးၵေႃႉဢၼ်ထုၵ်ႇၺႃးယိုဝ်းလူႉသဵင်ႈၵႂႃႇၼၼ်ႉၼႆ ပဵၼ်ၵူၼ်းတီႈဢၼ်မီးၼမ်ႉၸႂ်လီ ပဵၼ်ၵူၼ်းမီးမွၵ်ႇၼႃႈၼႆဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ဢမ်ႇယၢမ်ႈမီးလွင်ႈၶွင်ႉၶမ်ၽိတ်းမေႃးဢီႈသင်ၵၼ်တင်းၽႂ် ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ မၼ်းၸၢႆးၼႆႉ ပဵၼ်ၵူၼ်းတီႈဢမ်ႇပေႃးဢုပ်ႇပေႃးလၢတ်ႈ ႁဵတ်းၼႆၼေႃႈ လွင်ႈၼႂ်းဢူၵ်းၼႂ်းၸႂ် ႁူပ်ႉထူပ်းၺႃးၸိူင်ႉႁိုဝ်ၸိူင်ႉႁႃၼႆၵေႃႈ ပဵၼ်ၵူၼ်းတီႈဢမ်ႇပေႃးလၢတ်ႈလွင်ႈတူဝ်ၸဝ်ႈၵဝ်ႇ ပၼ်ၽႂ်ထွမ်ႇ ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇလွင်ႈတၢင်းႁၵ်ႉတၢင်းပႅင်း ဢၼ်တီႈဝႃႈ မၼ်းၸၢႆးၵႂႃႇဢုပ်ႇၺႃးသၢဝ်ပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉတႄႉၵေႃႈ လႆႈႁူႉဝႃႈ ၶဝ်သွင်ၵေႃႉၼၼ်ႉၼႆ ဢုပ်ႇဢူဝ်းၵၼ် ဢမ်ႇပႆႇပေႃးႁိုင်ၵႃႈႁိုဝ် ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉၶဝ်ၸိူင်ႉႁိုဝ်တႄႉၵေႃႈ ဢမ်ႇလႆႈႁပ်ႉႁူႉၸွမ်းၼႆ။ ဢၼ်ၼႆႉပဵၼ်ၵူၼ်းတီႈဢၼ်ပိူၼ်ႈႁူႉၸၵ်းၶႃႈၼေႃႈ ပိူၼ်ႈၵေႃႈလၢတ်ႈၼႄဝႃႈ ၸၢႆးၵေႃႉၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶႃႈလၢမ်းဝႃႈ လွင်ႈတၢင်းတီႈဢၼ်မီးလွင်ႈယိုဝ်းၵၼ် ယဝ်ႉၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆႉတႄႉ လႅပ်ႈတေပဵၼ်လွင်ႈတၢင်းႁၵ်ႉတၢင်းပႅင်းဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆ။ မၼ်းမိူၼ်ၸိူင်ႉၼင်ႇ ၸၢႆးၵေႃႉဢၼ်ထုၵ်ႇၺႃးယိုဝ်းၼႆႉ မႃးႁၵ်ႉမႅၼ်ႈၺႃး ၵေႃႉႁၵ်ႉၶွင် ၸၢႆးၵေႃႉတီႈဢၼ်မႃးယိုဝ်းၼၼ်ႉ ႁဵတ်းၸိူင်ႉၼႆ လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇတင်းသွင်ၵေႃႉၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈတႄႉ ၽူႈၸၢႆးဢၼ်ႁေႃႈၵႃးသီၶၢဝ်ၼႆႉ မၼ်းၸလမ်တေႃႇၽူႈၸၢႆးဢၼ်မႃးလဵၼ်ႈၵၼ်တင်း ၵေႃႉႁၵ်ႉမၼ်း မႃးဢုပ်ႇသၢဝ်မၼ်းႁႄႉၼႆ မၼ်းပေႃးၸႂ်ႁႄႉၵေႃႈ မၼ်းၵေႃႈၵႂႃႇထိုင်တီႈယူႇၸၢႆးၵေႃႉၼၼ်ႉႁႄႉၵေႃႈ ၵႂႃႇႁဵတ်းတီႈၸၢႆးၵေႃႉၼၼ်ႉ ၽူႈဝႃႈယိုဝ်းပိူၼ်ႈၼေႃႈ တေပၢႆႈၼႆၵေႃႈ သမ်ႉႁေႃႈၵႃးၵႂႃႇၽႃႇသႂ်ႇၵႃးလူင် ထိုင်တီႈပေႃးလူႉသဵင်ႈ ဢၼ်ဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼႃႇ။ ၼင်ႈလဵၼ်ႈၾူၼ်းမိုဝ်းထိုဝ်ယူႇတီႈၼႂ်းႁိူၼ်း ထုၵ်ႇၺႃးၾႃႉၽႃႇ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢႆးရုင်ႉ ဢႃႇယုလႆႈ 31 ပီ ပဵၼ်ၵူၼ်းဝၢၼ်ႈဢိူင်ႇပုၵ်ႉရႃႇသင် ၸႄႈဝဵင်းၼွင်ၵီႇ ၸႄႈတွၼ်ႈပူႇရီႇရမ်ႇၶႃႈ ထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ် ၽွင်းယူႇဝႆႉတီႈၼႂ်းႁေႃႁိူၼ်း။ လွင်ႈၼႆႉပဵၼ်ၵႂႃႇမိူဝ်ႈၶမ်ႈဝႃးၼႆႉၵူၺ်းၼႃႇ 8 မူင်းၶိုင်ႈ လွင်ႈၼႆႉပဵၼ်ၵႂႃႇမိူဝ်ႈၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈ ဝၼ်းထီႉ 29 တီႈပူၼ်ႉမႃးၼႆႉၶႃႈၼေႃႈ။ ၵူၺ်းၵႃႈ ၶၢဝ်ႇမၼ်းတႄႉၵေႃႈ ဢွၵ်ႇမႃးမိူဝ်ႈၶမ်ႈဝႃးၼႆႉ ႁဵတ်းၸိူင်ႉၼႆၶႃႈ။ လွင်ႈတၢင်းပိူင်ပဵၼ်ၼႆႉၶႃႈ ၵေႃႈႁဵတ်းႁႂ်ႈၵူၼ်းၼႂ်းဝၢၼ်ႈၼႆႉ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ်တႄႉတႄႉၶႃႈ။ ယွၼ်ႉၵေႃႈပိူဝ်ႈဝႃႈ ၽူႈၸၢႆးၵေႃႉၼႆႉၼႆႉ ယူႇၼႂ်းႁိူၼ်းတႄႉတႄႉၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉၺႃးၾႃႉၽႃႇယူႇ ႁဵတ်းၸိူင်ႉၼႆၼႃႇ။ ၼၢင်းသၢဝ် သုၽိတ်ႉၶျႃး ဢႃႇယုလႆႈ 29 ပီ ၵေႃႉပဵၼ်မေးၼၢင်း လၢတ်ႈၼႄဝႃႈ မၼ်းၼၢင်းၼႆႉ ႁၼ်ၵပ်းၼႃႈၵပ်းတႃၼၼ်ႉၼႃႇၼေႃႈ ယွမ်းႁပ်ႉဢမ်ႇလႆႈ ႁဵတ်းၸိူင်ႉၼႆၶႃႈ။ မိူဝ်ႈၽွင်းတီႈမၼ်းပဵၼ်ၼၼ်ႉၼႆႉ မၼ်းၼၢင်းၼႆႉၵေႃႈ ပိၵ်ႉၾႆးႁေ မိူၼ်ၸိူင်ႉဝႃႈ ၾူၼ်တူၵ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၵေႃႉပဵၼ်ၽူဝ်သမ်ႉ ၼင်ႈႁႅဝ်ၵေႃႈ လဵၼ်ႈၾူၼ်းမိုဝ်းထိုဝ် ၾၢႆႇၼိုင်ႈၵေႃႈ ႁမ်ႉသွင်ႇႁႅင်းၾူၼ်းဝႆႉပႃး ႁဵတ်းၸိူင်ႉၼႆ။ မိူဝ်ႈၽွင်းၼင်ႇၼၼ်ၼႆႉၼႆႉ ၾႃႉၵေႃႈ ၾႃႉမႅပ်ႈ ၾႃႉသႅၼ်ႇ ၾႃႉႁွင်ႉ ႁဵတ်းၸိူင်ႉၼႆ။ မၼ်းၼၢင်းၼႆႉၵေႃႈ ပၼ်ၾၢင်ႉတိူၼ်ၽူဝ်မၼ်း လၢႆပွၵ်ႈလၢႆၵမ်းယဝ်ႉၼႃႇဝႃႈ သတိၼႃႇ ယႃႇပေလဵၼ်ႈၾူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵမ်းၼႆႉ ၵေႃႉပဵၼ်ၽူဝ်ၼႆႉၵေႃႈ ဝၢႆႇၼႃႈၸူးမၼ်းၼၢင်းႁႅဝ်ၵေႃႈ လၢတ်ႈဝႃႈ ဢမ်ႇပဵၼ်သင်လေႃႇ ဢမ်ႇပဵၼ်သင်လေႃႇ ႁဵတ်းၼႆၼႃႇ။ ၵမ်းၼႆႉ ၶၢဝ်းယၢမ်းပူၼ်ႉမႃး ဢမ်ႇၵႃႈႁိုဝ်ၵူၺ်းၼႆၶႃႈၼေႃႈ ၵေႃႈႁၼ်သၢႆႁိူဝ်ႈလႅင်းၼႆႉ မၢပ်ႇၶဝ်ႈမႃးတီႈၼႂ်းႁွင်ႈႁိူၼ်းၶဝ်ၼၼ်ႉၶႃႈၼႃႇ။ မၼ်းၼၢင်းၵေႃႈ တူၵ်းၸႂ်ၶႃႈ။ သိုပ်ႇမႃးၼႆႉၵေႃႈ သဵင်ၾႃႉသႅၼ်ႇၼႆႉ လင်ၵရၢင်ႇၵိင်း မိူၼ်ၼင်ႇဝႃႈ သဵင်ၾႃႉၽႃႇၼေႃႈ မၼ်းလင်ႁဵတ်းၼႆၼေႃႈ။ ၽိူဝ်ႇဝႃႈမၼ်းၼၢင်းဝၢႆႇတူၺ်းၼႆၵေႃႈ ဢၼ်ပဵၼ်တူဝ်ၽူဝ်မၼ်းၼႆႉ လူမ်ႉၼွၼ်းဝႆႉယူႇၶႃႈ။ ႁဵဝ်ၵေႃႈ သဵင်ႈသၢႆၸႂ်ၵႂႃႇ တေႃႇၼႃႈတေႃႇတႃလုၵ်ႈမေး ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းၼႆႉၵေႃႈ ယွမ်းႁပ်ႉဝႃႈ ဢမ်ႇယၢမ်ႈငိၼ်းၸိူင်ႉၼႆမႃးသေပွၵ်ႈ တီႈၾႃႉၽႃႇၶဝ်ႈမႃးတီႈၼႂ်းႁိူၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈမႃးတူၺ်းၼႆ ဢၼ်ပဵၼ်ၾႆးဢၼ်သဵပ်ႇ သၢႆၾႆးဢၼ်သဵပ်ႇၼၼ်ႉၼႃႇ ဢၼ်သၢႆသွင်ႇႁႅင်းၾူၼ်းလႄႈ တင်းၽတ်ႉလူမ်း ဢၼ်သဵပ်ႇၾႆးဝႆႉၸိူဝ်းၼၼ်ႉၼႃႇ သမ်ႉဢမ်ႇပဵၼ်ဢီႈသင်ၼႆၶႃႈဝႃႈ။ ၵူၺ်းၵႃႈဝႃႈ ၽူဝ်မၼ်းသမ်ႉပိၼ်ႈလူမ်ႉႁဵဝ်ၵေႃႈ လူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆ။ မၼ်းၼၢင်းၼႆႉၵေႃႈ ပဵၼ်လွင်ႈတီႈဢၼ်လီၵူဝ်လီၵၢၵ်ႇ လီတူၵ်းဢူၵ်းတူၵ်းၸႂ်တႄႉတႄႉၶႃႈ။ မၼ်းၼၢင်းၵေႃႈဝႃႈ သိုပ်ႇၼႆႉၵေႃႈ တေယူႇၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼေႃႈ။ ဢမ်ႇၼၼ်ၵေႃႈ ၼႂ်းပိုၼ်ႉလိၼ်မိူင်းၼႆႉ မၼ်းမီးသင်သေမဵဝ်းမဵဝ်းႁႃႉ မၼ်းတေမီးသၢၼ်ယၢင်ႇႁဵတ်းမဵဝ်းမဵဝ်းႁႃႉၼႆ မၼ်းၼၢင်းၼႆႉၵေႃႈ လွမ်ဝူၼ်ႉႁဵဝ်ၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ဝႆႉယူႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၸိူင်ႉၼႆၶႃႈၼႃႇ မိူဝ်ႈတၢင်းမၼ်းၵေႃႈ ယၢမ်ႈမီးၶႃႈၼေႃႈ ၶၢဝ်ႇတႄႉၵေႃႈ ယၢမ်ႈႁၼ်ၶၢဝ်ႇၶႃႈၼႃႇ။ မီးၼၢင်းၵေႃႉၼိုင်ႈ ၼင်ႈလဵၼ်ႈၾူၼ်းတီႈၼႂ်းႁိူၼ်းၼႆႉၵေႃႈ ထုၵ်ႇၺႃးၾႃႉၽႃႇၶဝ်ႈမႃးထိုင်တီႈၼႂ်းႁိူၼ်း ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ဢၼ်ၼႆႉမၼ်းၵေႃႈ ပၼ်တွၼ်ႈသွၼ်ဝႃႈ မိူဝ်ႈၽွင်းတီႈၾူၼ်လူင်လူမ်းႁႅင်း ၾႃႉႁွင်ႉၾႃႉႁၢင်ႈၼႆႉ ယႃႇပေလဵၼ်ႈၾူၼ်းၼႆႉ လီလိူဝ်သေပိူၼ်ႈၶႃႈၼေႃႈ။ ပိၵ်ႉၶိူင်ႈမၼ်းပႅတ်ႈႁေ ႁဵတ်းၸိူင်ႉၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ မိူဝ်ႈၵၢင်လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈၼူၼ်းသဢၢတ်ႇ ၸႄႈတွၼ်ႈဢုတွၼ်းထႃႇၼီႇ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈၾႃႉၽႃႇၶႃႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ် ယဝ်ႉၵေႃႈ ၵူၼ်းၸဵပ်း တီႈႁိမ်းႁွမ်းသူၼ်မၼ်းသၢင်းၽေႃး ဢၼ်မီးဝႆႉယူႇတီႈမူႇတီႈ 6 ဢိူင်ႇပူင်ႇၵႅဝ်ႈ ၸႄႈဝဵင်းၼူၼ်းသဢၢတ်ႇ ၸႄႈတွၼ်ႈဢုတွၼ်းထႃႇၼီႇၼႆၼေႃႈ။ ၵမ်းၼၼ်ႉၵေႃႈ ၸင်ႇလႆႈၵပ်းသၢၼ်တၢင်းၾၢႆႇၸွႆႈထႅမ်ၶဝ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ႁဵတ်းၸိူင်ႉၼႆဢေႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆၵေႃႈ မီးၵူၼ်းဝၢၼ်ႈၶႃႈ ဢွၼ်ၵၼ်မႃးတူၺ်း ယဝ်ႉၵေႃႈ တူၵ်းဢူၵ်းတူၵ်းၸႂ်ၸိူင်ႉၼႆၶႃႈ။ ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းၵေႃႉၼိုင်ႈ ထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ် ၸိုဝ်ႈႁွင်ႉဝႃႈ ၼၢႆးသူႇၼႃး ဢႃႇယုလႆႈ 69 ပီ ပဵၼ်ၵူၼ်းတီႈၸႄႈတွၼ်ႈဢုတွၼ်းထႃႇၼီႇၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ႁူပ်ႉထူပ်းၺႃးၵူၼ်းၸဵပ်းထႅင်ႈသွင်ၵေႃႉ ၸိုဝ်ႈႁွင်ႉဝႃႈ ၼၢႆးဝီႇလႆး ဢႃႇယု 64 လႄႈ ၼၢႆးထိၼ်းၵွၼ်း ဢႃႇယု 58 ပီ ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉ ၵူၼ်းဝၢၼ်ႈၶဝ် ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၵူၼ်းၸဵပ်းၼႆႉ သူင်ႇၵႂႃႇတီႈႁူင်းယႃၼႆၶႃႈ။ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၵူၼ်းၵေႃႉဢၼ်သဵင်ႈၵႂႃႇလႄႈ ၵူၼ်းဢၼ်ၸဵပ်း ႁူမ်ႈၶဝ်သၢမ်ၵေႃႉၼၼ်ႉၶႃႈၼႃႇ ၶဝ်ဢွၼ်ၵၼ်ၵႂႃႇႁဵတ်းသူၼ်မၼ်းသၢင်းၽေႃး ႁဵတ်းၼႆ။ မိူဝ်ႈၽွင်းၼင်ႇၼၼ်သမ်ႉၼႆ ၾူၼ်လူင်တူၵ်းလူင်းမႃး ၸိူဝ်းၶဝ်ၼႆႉၵေႃႈ ဢွၼ်ၵၼ်ၵႂႃႇယူႇဝႆႉတႂ်ႈတူၼ်ႈမႆႉယႂ်ႇ ႁဵတ်းၸိူင်ႉၼႆ။ ၵမ်းၼၼ်ႉၵေႃႈ ၾႃႉၽႃႇလူင်းမႃး ထိုင်တီႈပေႃးပဵၼ်ၵႂႃႇၸိူင်ႉၼၼ်ၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၽေးၾႃႉၽႃႇၼႆႉၵေႃႈ လီၵူဝ်လီၵၢၵ်ႇဝႆႉၼင်ႇၵဝ်ႇၶႃႈၼေႃႈ။ တၢင်းပွတ်းတွၼ်ႈပိုၼ်ႉတီႈ ဢၼ်ပီႈၼွင်ႉၶႃႈယူႇ ဝၢၼ်ႈဝဵင်းဢၼ်ပီႈၼွင်ႉၶႃႈယူႇၼႆႉ ၸွင်ႇၵႆႉလႆႈငိၼ်းၶႃႈ။ ပေႃးႁဝ်းမႃးတူၺ်းတီႈၼႂ်းမိူင်းတႆးႁဝ်းတႄႉၵေႃႈ ပေႃးသူႈလႆႈငိၼ်းၶႃႈၼေႃႈ ပီႈၼွင်ႉၼေႃႈ ၸင်ႇဝႃႈႁဵတ်းၼၼ်ၶႃႈ။ ၵႆႉလႆႈငိၼ်းဢၼ်ပဵၼ်ၾႃႉၽႃႇသႂ်ႇဝူဝ်းဝႃႈ ၵႂၢႆးဝႃႈ သင်ဝႃႈ ႁဵတ်းၸိူင်ႉၼႆတိူဝ်းလိူဝ်ၼေႃႈ ၸင်ႇဝႃႈၼၼ်ၶႃႈ။ ၼၼ်ႉၵေႃႈ ပီႈၼွင်ႉၶႃႈ သင်ဝႃႈယၢမ်ႈငိၼ်းႁႃႉ သင်ႁႃႉ ႁဵတ်းၸိူင်ႉၼႆၵေႃႈ ၶႆႈၼႄၵၼ်လႆႈၼႆဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်ဝၼ်းယႂ်ႇဝၼ်းလူင်ၶႃႈၼေႃႈ ဝၼ်းလိူၼ်မူၼ်းႁဵတ်းၼႆ ပီႈၼွင်ႉၶႃႈ မၢင်ၸိူဝ်းၵေႃႈ လိုဝ်ႈၵၢၼ်လိုဝ်ႈငၢၼ်းၶႃႈၼေႃႈ ၸင်ႇဝႃႈၼၼ်ၶႃႈ။ မၢင်ၸိူဝ်းၵေႃႈ ဢမ်ႇလႆႈလိုဝ်ႈၶႃႈ ႁဵတ်းၼႆၼေႃႈ။ မိူဝ်ႈၼႆႉ ၶၢဝ်ႇႁဝ်းၶႃႈၼႆႉၵေႃႈ မႃးတူၵ်းလိုၼ်းဢိတ်းၼိုင်ႈ ဢၼ်ၼႆႉၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။